မႂ်ႇသုင်ပီႈၼွင်ႉတႆးၽႅၼ်ႇလိၼ်ယႂ်ႇၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 21 လိူၼ်ထူၼ်ႈ 1 2021 ၶႃႈ ပီတႆး 2115 ၼီႈ။ မိူဝ်ႈၼႆႉ ဝၼ်းၽတ်းၼႆႉၼေႃႈ ၶၢဝ်းယၢမ်း 4 မူင်း 50 ၼႃးထီးၶႃႈ တႃႇမိူင်းၸိုင်ႈထႆးၼႆႉၼေႃႈ မႃးႁူပ်ႉၺႃးၵၼ်တင်းၶႃႈ ၸၢႆးယုၼ်း ထႅင်ႈဝၼ်းၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယုၼ်း တေမီးယူႇ သွင်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉ ၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈယိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ၸုမ်းဢူၺ်းလီပွတ်းႁွင်ႇၼႆႉၼေႃႈ သိုၵ်း TNLA ၸုမ်းတႃႉၽူင်းၵျေႃႇ လႄႈ သိုၵ်းဝၢၼ်ႈႁႆး SSPP ၶႃႈ သွင်ပီႈၼွင်ႉ ၶဝ်ၶိုၼ်းထႅမ်ႁႅင်းသိုၵ်းထႅင်ႈ ပွတ်းတေႃႉသၢင်ႇ မၢင်းၵုင်း ဝႃႈၼႆ။ ႁူဝ်ၶေႃႈၶၢဝ်ႇထီႉသွင် သိုၵ်း TNLA ၸုမ်းတႃႉၽူင်းၵျေႃႇ လႄႈ သိုၵ်းမၢၼ်ႈ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးယုၼ်းၼႆႉၵေႃႈ ယႃႇလိုမ်းၵူတ်းတိတ်းတၢမ်းဝႆႉပၼ်ၶႃႈ ၼင်ႇႁိုဝ်ပေႃးတေၶိုတ်းတၼ်းၶၢဝ်ႇၼၼ်ႉၼႆႉၼေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၶႃႈ။ ၼင်ႇႁိုဝ်ပီႈၼွင်ႉတႆးၶႃႈ တေၶိုတ်းတၼ်းၶၢဝ်ႇ ဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ၵေႃႈယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉတႆးၶႃႈ တီႈၶဝ်ႈမႃးၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၵူတ်းတိတ်းတၢမ်းပၼ် ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ သိုၵ်းသွင်ပီႈၼွင်ႉ သိုၵ်းဝၢၼ်ႈႁႆး လႄႈ သိုၵ်း TNLA ၸုမ်းတႃႉၽူင်းၵျေႃႇ ထႅမ်ႁႅင်းသိုၵ်း ၶဝ်ႈပွတ်းတေႃႉသၢင်ႇ မိူင်းမၢင်းၵုင်းထႅင်ႈ ဝႃႈၼႆ။ မိူဝ်ႈဝႃး ဝၼ်းထီႉ 20 လိူၼ်ထူၼ်ႈ 1 2021 ၶႃႈ မိူဝ်ႈလဵဝ် ၸုမ်း TNLA လႄႈ သိုၵ်းဝၢၼ်ႈႁႆး SSPP ၶဝ်မီးလွင်ႈႁၢင်ႈႁႅၼ်းၵၢၼ်သိုၵ်းဝႆႉယူႇ တီႈလွႆပၢၼ်းတၢင်ႇ ၸဵင်ႇႁွင်ႇဝၼ်းဢွၵ်ႇ တေႃႉသၢင်ႇ ၸုမ်းၼိုင်ႈ၊ တီႈလွႆၸၢၵ်ႇၽၢႆႇၸၢၼ်း တေႃႉသၢင်ႇ ၸုမ်းၼိုင်ႈ၊ ၸဵင်ႇၸၢၼ်းဝၼ်းတူၵ်း တေႃႉသၢင်ႇ ၸုမ်းၼိုင်ႈ။ ၼႂ်းသၢမ်ၸုမ်းသၢမ်တီႈၼႆႉ ႁဵတ်းႁႅင်းသိုၵ်းမွၵ်ႈ 400 ပၢႆ ဝႃႈၼႆ။ ထႅင်ႈၽၢႆႇၼိုင်ႈတၢင်းၼိုင်ႈၼႆႉ ၸုမ်းၵဝ်ႈသၢမ်တူဝ် SSPP တူဝ်ၶိင်းသႅင်ၽႃႉ ဢွၼ်ႁူဝ် ဢဵၼ်ႁႅင်းမွၵ်ႈ 200 ပၢႆ လုၵ်ႉမိူင်းယဵၼ် ဢွၵ်ႇမႃးတၢင်းမိူင်းတၢတ်ႇသေ ဢၢပ်ႈတေၶဝ်ႈၼမ်ႉသၼ်ႇ ယဝ်ႉမႃးပွင်ႇတေႃႉသၢင်ႇ မၢင်းၵုင်း ၵေႃႈၸၢင်ႈပဵၼ်လႆႈယူႇ ဝႃႈၼႆ။ သင်ဝႃႈ ၸုမ်း SSPP ၵဝ်ႈသၢမ်တူဝ် မႃးၽႅဝ်ထိုင်တေႃႉသၢင်ႇတႄႉတႄႉၼႆၸိုင် ဢဵၼ်ႁႅင်းသိုၵ်းၶဝ်သွင်ၸုမ်း ၵေႃႈတေၼမ်ယူႇ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢမ်ႇၸႂ်ႈဝႃႈ ဢဝ်ၶၢဝ်ႇမႃးလၢတ်ႈၵၼ်ယဵၼ်လဵၼ်ႈၼႆႉၼေႃႈ ၵေႃႈမီးသၢၵ်ႈသေႇလၵ်းထၢၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆး ၵေႃႈတေလႆႈႁၼ်ၵၼ်ယူႇၼႆႉၼေႃႈ။ သိုၵ်းၶူဝ်းၶဵဝ်ဝၢၼ်ႈႁႆး ၶီႇထူဝ်းလူင် လၢႆလမ်းၶႃႈ ၶႂ်ႈဝႃႈပဵၼ် ၵဝ်ႈလမ်း 10 လမ်းၵေႃႈဝႃႈလႆႈၼႆႉၼေႃႈ။ ၼႂ်းသူဝ်ႇသျႄႇဢွၼ်ႇလၢႆး ၾဵတ်ႉပုၵ်ႉၼၼ်ႉ တေလႆႈႁၼ်ဝႆႉ သိုၵ်းၶူဝ်းၶဵဝ် ဢဵၼ်ႁႅင်းသိုၵ်းၵေႃႈ ၼမ်ယူႇမိူၼ်ၵၼ်ၶႃႈ။ ၶီႇထူဝ်းလူင်သေလႄႈ မုင်ႈၼႃႈမႃးတၢင်း တေႃႉသၢင်ႇ မၢင်းၵုင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ယၢမ်းလဵဝ် ႁဝ်းၶႃႈတေလႆႈႁၼ်ဝႃႈ သိုၵ်းသွင်ပီႈၼွင်ႉ သိုၵ်း SSPP ဝၢၼ်ႈႁႆးလႄႈ သိုၵ်း TNLA ၸုမ်းတႃႉၽူင်းၵျေႃႇၼႆႉၼေႃႈ ၵေႃႈမႃးယူႇဝႆႉ သၢမ်ၸဵင်ႇၶႃႈ။ ဢၼ်ၼႆႉၵေႃႈ ပွင်ႇဝႃႈ ဢမ်ႇႁိုင်ဢမ်ႇၼၢၼ်း ပၢင်တိုၵ်း တႆးတေႃႇတႆး ၸၢင်ႈတေၵိူတ်ႇၶိုၼ်ႈထႅင်ႈၵေႃႈလႆႈၶႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ ယူႇတီႈတပ်ႉသိုၵ်းၸိုင်ႈတႆး RCSS ၼႆႉၵေႃႈ လူဝ်ႇလႆႈတဵမ်တူဝ်ဝႆႉ ႁႂ်ႈတၼ်းယူႇၵူႈၶၢဝ်းယၢမ်းၶႃႈ။ ယႃႇဝႆႉမဝ်မၢင်လႃးလႃးၼႆႉၼေႃႈ။ ၵွပ်ႈဝႃႈ သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉ သိုၵ်းဝၢၼ်ႈႁႆး လႄႈ သိုၵ်း TNLA ၸုမ်းတႃႉၽူင်းၵျေႃႇ တေမႃးလေႃႇတိုၵ်းထႅင်ႈ ဢမ်ႇႁၢင်ႉၼႆႉၼေႃႈ။ ၶႃႈၸၢႆးၼုမ်ႇဝူၼ်ႉဝႃႈ ပဵၼ်ဝႆႉၸိူင်ႉၼၼ်ၶႃႈ။ ၵွပ်ႈဝႃႈပဵၼ် တီႈယူႇၵဝ်ႇၶွင် ၸုမ်းသိုၵ်းဢူၺ်းလီပွတ်းႁွင်ႇၶဝ်ၼႆႉၼေႃႈ သိုၵ်း TNLA ၸုမ်းတႃႉၽူင်းၵျေႃႇၶႃႈ တီႈဢၼ်ပဵၼ်ပၢင်တိုၵ်းၵၼ်တင်းတပ်ႉသိုၵ်း RCSS သိမ်းလႆႈၼႃႈတီႈၶဝ် မိူဝ်ႈလိူၼ်ပူၼ်ႉမႃးၼၼ်ႉၼႆႉၼေႃႈ ႁဵတ်းႁႂ်ႈသိုၵ်းသွင်ပီႈၼွင်ႉ ၵႂႃႇမႃးႁႃၵၼ်ယၢပ်ႇၶႃႈ။ ၵွပ်ႈဝႃႈ RCSS ၶဝ်ႈမႃးယူႇဝႆႉ ၼႂ်းဝူင်ႈၵၢင်ၶဝ်ၼႆႉၼေႃႈ တေၵႃႉၶၢႆ ယႃႈမဝ်းၵမ်ၵၼ် ၸိူဝ်းၼႆႉၵေႃႈ ဝူၼ်ႉဝႃႈယၢပ်ႇၶႃႈ။ ၵွပ်ႈၼၼ် ၶဝ်တိုၼ်းလႆႈႁဵတ်းၵူႈလၢႆးလၢႆး ၵူႈပၢႆးပၢႆးၶႃႈ ၼင်ႇႁိုဝ်ပေႃးတေ တိုၵ်းလုပ်ႇသိုၵ်း RCSS ဢွၵ်ႇၵႂႃႇၼႂ်းပိုၼ်ႉတီႈတေႃႉသၢင်ႇၼႆႉၼေႃႈ။ ၵူၺ်းဝူၼ်ႉဝႃႈ ဢမ်ႇငၢႆႈၼႆႉၼေႃႈ။ ၵွပ်ႈဝႃႈ တပ်ႉသိုၵ်း RCSS ၼႆႉၵေႃႈ မီးဢဵၼ်ႁႅင်းၵူၼ်း တင်းၼမ်တင်းလၢႆၼႆႉၼေႃႈ။ ၵွပ်ႈၼၼ် သင်ဝႃႈၶဝ်ၶဝ်ႈမႃးပၢင်တိုၵ်းၵေႃႈ တေၵိူတ်ႇၶိုၼ်ႈထႅင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်း ၶၢဝ်ႇငၢဝ်းၵႂႃႇၸွမ်းၵၼ်ၼႆႉၼေႃႈ ဝႃႈပၢင်တိုၵ်း ၸွင်ႇတေပဵၼ်ထႅင်ႈၶႃႈႁႃႉ ဢမ်ႇၼၼ် ပၢင်တိုၵ်း တေယဵၼ်ၵႂႃႇယဝ်ႉၶႃႈႁႃႉၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆႉၼေႃႈ။ ၼႆႉၵေႃႈ ပဵၼ်ပၢင်တိုၵ်းသိုၵ်းမၢၼ်ႈ လႄႈ သိုၵ်း TNLA ၸုမ်းတပ်ႉၽူင်းၵျေႃႇ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၶႃႈ။ ၼႂ်းၶၢဝ်းယၢမ်းၵိုတ်းတိုၵ်း သိုၵ်းမၢၼ်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉ သိုၵ်းမၢၼ်ႈလႄႈ သိုၵ်း TNLA တိုၵ်ႉသိုပ်ႇပဵၼ်ပၢင်တိုၵ်းၵၼ်ထႅင်ႈ ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၶႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 1 2021 ၶႃႈ လိူၼ်ၵမ်မႂ်ႇ 7 ၶမ်ႈ ပီတႆး 2115 ၼီႈ ယၢမ်းႁူဝ်ၶမ်ႈ 4 မူင်းပၢႆၼၼ်ႉၼႃႇ သိုၵ်းမၢၼ်ႈလႄႈ သိုၵ်း TNLA ပဵၼ်ပၢင်တိုၵ်းၵၼ် တီႈႁိမ်းဝၢၼ်ႈတႃယၢဝ် ၼႂ်းၸႄႈဝဵင်းလႃႈသဵဝ်ႈသေ ၽၢႆႇသိုၵ်း TNLA လၢတ်ႈဝႃႈ သိုၵ်းမၢၼ်ႈတူဝ်ထူပ်း သိုၵ်းၸူးလႄႈ ၸင်ႇလႆႈပဵၼ်ပၢင်တိုၵ်းၵၼ်ၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉသေ ၽၢႆႇသိုၵ်း TNLA ဢွၵ်ႇၶၢဝ်ႇၵႂႃႇဝႃႈ ယွၼ်ႉသိုၵ်းမၢၼ်ႈ လုၵ်ႉတၢင်းဝၢၼ်ႈပၢင်ႁုင်း ထူဝ်းသိုၵ်းၵႂႃႇၸူး ဝၢၼ်ႈတႃယၢဝ် ဢွင်ႈတီႈဢၼ်သိုၵ်း TNLA မီးဝႆႉၼၼ်ႉလႄႈ သွင်ၽၢႆႇ ၸင်ႇလႆႈပဵၼ်ပၢင်တိုၵ်းၵၼ်သေ ၼႂ်းလိူၼ်ထူၼ်ႈ 1 2021 ၼႆႉ သိုၵ်းမၢၼ်ႈလႄႈ သိုၵ်း TNLA လႆႈပဵၼ်ပၢင်တိုၵ်းၵၼ် မီးသီႇပွၵ်ႈယဝ်ႉ ဝႃႈၼႆ။ သိုၵ်းယၶႅင်ႇ AA၊ သိုၵ်းၵူဝ်းၵၢင်ႉ MNDAA၊ သိုၵ်းလွႆ TNLA ၸုမ်းဢူၺ်းလီပွတ်းႁွင်ႇ သၢမ်ၸုမ်းၼႆႉ ဢဝ်တိူဝ်ႉတၢင်းဝၼ်းပီမႂ်ႇလုမ်ႈၾႃႉသေ ပိုၼ်ၽၢဝ်ႇၵိုတ်းတိုၵ်းထႅင်ႈၽၢႆႇလဵဝ် တႃႇၶၢဝ်းတၢင်း 2 လိူၼ်ၼႃႇ တင်ႈတႄႇဝၼ်းထီႉ 1 လိူၼ်ထူၼ်ႈ 1 2021 လိူၼ်ၸဵင်လွင်ႈ 3 ၶမ်ႈ ပီတႆး 2115 ၼီႈ ထိုင်ဝၼ်းထီႉ 28 လိူၼ်ထူၼ်ႈ 2 2021 လိူၼ်သၢမ်လွင်ႈ 2 ၶမ်ႈ ပီတႆးၵေႃႈ 2115 ၼီႈၼႆယဝ်ႉ။ သိုၵ်းမၢၼ်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ ပိုၼ်ၽၢဝ်ႇၵိုတ်းတိုၵ်းသေတႃႉ ၼႂ်းၶၢဝ်းတၢင်းယၢမ်းၵိုတ်းတိုၵ်းၼႆႉ သွင်ၽၢႆႇ ဢမ်ႇႁဵတ်းၸွမ်းၼင်ႇဢၼ်လႆႈပိုၼ်ၽၢဝ်ႇဝႆႉၼၼ်ႉလႄႈ တိုၵ်ႉလႆႈသိုပ်ႇပဵၼ်ပၢင်တိုၵ်းၵၼ် ၼႂ်းမိူင်းၸိုင်ႈတႆးပွတ်းႁွင်ႇ။ လွင်ႈသိုၵ်းသွင်ၽၢႆႇ ပိုၼ်ၽၢဝ်ႇၵိုတ်းတိုၵ်းၼႆႉ ၸွင်ႇသမ်ႉၶႂ်ႈလႆႈလွင်ႈငမ်းယဵၼ်တႄႉတႄႉႁိုဝ် ဢၼ်ဝႃႈၼၼ်ႉၼႃႇ ႁဵတ်းႁႂ်ႈမီးၶေႃႈထၢမ်ယူႇ မိူၼ်ၵၼ်ဝႃႈၼႆ။ ၽၢႆႇလူင်ပွင်ၸိုင်ႈတႄႉ ယိုၼ်ႈမိုဝ်းၸုမ်းဢူၺ်းလီသိုၵ်းပွတ်းႁွင်ႇဝႃႈ တေႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၵဵင်းတုင် မိူင်းတႆးပွတ်းဢွၵ်ႇ ဢမ်ႇၼၼ် ဝဵင်းմիtၸီးၼႃး မိူင်းၶၢင်ၼႆသေ ၽၢႆႇၸုမ်းဢူၺ်းလီသိုၵ်းပွတ်းႁွင်ႇၵေႃႈ လၢတ်ႈဝႃႈ လႆႈၶတ်းၸႂ်ႁဵတ်းသၢင်ႈ တွၼ်ႈတႃႇတေႁူပ်ႉထူပ်းဢုပ်ႇဢူဝ်းၵၼ် ၼႂ်းလိူၼ်ထီႉ 1 2021 ၼႆႉ ၼႆယူႇယဝ်ႉ ဝႃႈၼႆ။ လူင်ပွင်ၸိုင်ႈလႄႈ ၸုမ်းဢူၺ်းလီသိုၵ်းပွတ်းႁွင်ႇ တေႁူပ်ႉထူပ်းဢုပ်ႇဢူဝ်းၵၼ် ၼင်ႇႁိုဝ်ပေႃးတေမီးလွင်ႈ လူင်းလၢႆးမိုဝ်းလိၵ်ႈၶေႃႈမၢႆၵိုတ်းတိုၵ်း ပွၵ်ႈႁႅၵ်ႈဢွၼ်တၢင်းသုတ်း ၼႆၼၼ်ႉၼႃႇ ၸုမ်းဢူၺ်းလီသိုၵ်းပွတ်းႁွင်ႇ လႄႈ တပ်ႉသိုၵ်းမၢၼ်ႈ ဢုပ်ႇဢူဝ်းၵၼ် ၼိူဝ်ဢွၼ်ႇလၢႆး ဢမ်ႇယွမ်းသွင်သၢမ်ပွၵ်ႈယဝ်ႉ။ ၵူၺ်းၵႃႈ ဢွင်ႈတီႈ ဢိၵ်ႇၶၢဝ်းယၢမ်း တႃႇတေႁူပ်ႉထူပ်းဢုပ်ႇဢူဝ်းၵၼ်ၼၼ်ႉတႄႉ တေႃႇထိုင်ယၢမ်းလဵဝ် ဢမ်ႇပႆႇမၵ်းမၼ်ႈလႆႈ ဝႃႈၼႆ။ ၼႂ်းပီ 2020 ပူၼ်ႉမႃးလႄႈ ႁူဝ်လိူၼ်ထီႉ 1 2021 ၼႆႉၵေႃႈ သိုၵ်း TNLA ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS/SSA လႄႈ သွင်ၽၢႆႇ ပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းၵျွၵ်ႉမႄး ဢိၵ်ႇၼႂ်းၸႄႈဝဵင်းၼမ်ႉတူႈ ၸႄႈတွၼ်ႈၵျွၵ်ႉမႄး ၸိုင်ႈတႆးပွတ်းႁွင်ႇမိူၼ်ၵၼ်ၼႃႇ။ ၼင်ႇႁိုဝ် ၼႂ်းၵႄႈၵၢင်သိုၵ်း TNLA လႄႈ တပ်ႉသိုၵ်း RCSS/SSA ပေႃးတေဢမ်ႇသိုပ်ႇပဵၼ်ပၢင်တိုၵ်းၵၼ်ၼၼ်ႉၼႃႇ ယူႇတီႈ RCSS/SSA ပိုတ်ႇၽၵ်းတူ ႁူပ်ႉဢုပ်ႇဢူဝ်းတႃႇသေႇလႄႈ တေၶတ်းၸႂ်ႁႃလၢႆးမၼ်း တႃႇဢုပ်ႇဢူဝ်းၵၼ်ၵႂႃႇၼႆယဝ်ႉ။ ဢေႃႈၶႃႈ သိုၵ်း TNLA လႄႈတင်း သိုၵ်းတပ်ႉမတေႃႇမၢၼ်ႈၼႆႉၼေႃႈ လႆႈပဵၼ်ပၢင်တိုၵ်းၵၼ် ၼႂ်းၸႄႈဝဵင်းလႃႈသဵဝ်ႈ ၸိုင်ႈတႆးပွတ်းႁွင်ႇၶႃႈ။ ၵူၺ်း ပၢင်တိုၵ်းပွၵ်ႈၵမ်းၼႆႉၼႆႉၼေႃႈ သိုၵ်း TNLA ၸုမ်းတႃႉၽူင်းၵျေႃႇ ပိုၼ်ၽၢဝ်ႇၵႂႃႇဝႃႈ ယွၼ်ႉသိုၵ်းမၢၼ်ႈ ၶဝ်ႈမႃး ပိုတ်းယိုဝ်းၶဝ်ၵွၼ်ႇၼႆႉၼေႃႈ ၸင်ႇၵွႆႈလႆႈပဵၼ်ပၢင်တိုၵ်းၵၼ်ၵႂႃႇ ဝႃႈၼႆၶႃႈ။ ၵူၺ်း ပၢင်တိုၵ်းပွၵ်ႈၵမ်းၼႆႉ လွင်ႈမၢတ်ႇၸဵပ်းလူႉတၢႆ သိုၵ်းတင်းသွင်ၽၢႆႇတႄႉၵေႃႈ ဢမ်ႇပႆႇလႆႈႁူႉၸွမ်းၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ပေႃးၶဝ်ႈမႃးတူၺ်း ၼႂ်းငဝ်းလၢႆးမိူင်းသၼ်လွႆ ၸိုင်ႈတႆးၶႃႈ ၸိုင်ႈတႆးပွတ်းႁွင်ႇ ယၢမ်းလဵဝ်ၼႆႉ ပၢင်တိုၵ်းၵေႃႈ မီးယူႇတႃႇသေႇၼႆႉၼေႃႈ။ ပိၵ်ႉသမ်ႉဝႃႈ သိုၵ်း TNLA ၸုမ်းတႃႉၽူင်းၵျေႃႇၵေႃႈလီ သိုၵ်းမၢၼ်ႈၵေႃႈယႃႇ ပိုၼ်ၽၢဝ်ႇၵိုတ်းပၢင်တိုၵ်းၽၢႆႇလဵဝ်ၼႆႉ ၼႂ်းၶၢဝ်းတၢင်း 2 လိူၼ်ၶႃႈ လိူၼ်ထီႉ 1 လႄႈ လိူၼ်ထီႉ 2 ၼႆႉၼေႃႈ။ ၵူၺ်း တီႈဢၼ်ၶဝ်ပိုၼ်ၽၢဝ်ႇၵႂႃႇၼၼ်ႉ တေလႆႈဝႃႈ ဢမ်ႇၸႂ်ႈလွင်ႈပဵၼ်တႄႉမီးတႄႉၼႆႉၼေႃႈ။ သင်ဝႃႈ မိူၼ်ၼင်ႇၶဝ်လႆႈပိုၼ်ၽၢဝ်ႇ လႆႈလၢတ်ႈၵႂႃႇၼၼ်ႉၼႆႉ ပၢင်တိုၵ်းတေဢမ်ႇမီးၶႃႈ ၼႂ်းမိူင်းသၼ်လွႆ ၸိုင်ႈတႆးၶႃႈ။ ပၢင်တိုၵ်းတေလႆႈယွမ်းလူင်းၵႂႃႇယဝ်ႉၵေႃႈ ဢမ်ႇမီးပၢင်တိုၵ်းယဝ်ႉၼႆႉၼေႃႈ။ လွင်ႈၵိုတ်းပၢင်တိုၵ်းၽၢႆႇလဵဝ် ၶွင်သိုၵ်းတပ်ႉမတေႃႇမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉၼႆႉၼေႃႈ ၸုမ်း SSPP ဝၢၼ်ႈႁႆး လႄႈ TNLA ၸုမ်းတႃႉၽူင်းၵျေႃႇ သိုၵ်းၶၢင် KIA သိုၵ်းၶႄႇၵူဝ်းၵၢင်ႉ ၸႃႉၵႂႃႇၸိူဝ်းၼႆႉၶႃႈ။ ဢၼ်ၼႆႉၵေႃႈ ၶဝ်လႆႈပိုၼ်ၽၢဝ်ႇၵိုတ်းပၢင်တိုၵ်းထႅင်ႈၽၢႆႇလဵဝ်ၼႆႉၵူၺ်း ပၢင်တိုၵ်းၵေႃႈတိုၵ်ႉမီးယူႇၼႆႉၼေႃႈ။ တေလႆႈဝႃႈ လၢတ်ႈယဝ်ႉဢမ်ႇႁဵတ်းၸွမ်း ပဵၼ်ၶၢဝ်ႇ ဢၼ်လွၵ်ႇလႅၼ်ၸၢဝ်းလုၵ်ႈလႄႈ ပီႈၼွင်ႉၸၢဝ်းၶိူဝ်း တီႈယူႇၼႂ်းမိူင်းသၼ်လွႆ ၸိုင်ႈတႆးၶႃႈ ၼႂ်းမိူင်းႁူမ်ႈတုမ်ၵူၺ်းၼႆႉၼေႃႈ။ လွင်ႈၵိုတ်းပၢင်တိုၵ်းၽၢႆႇလဵဝ် ၶွင်သိုၵ်းဢူၺ်းလီပွတ်းႁွင်ႇ သွင်ပီႈၼွင်ႉၼႆႉၼေႃႈ TNLA ၸုမ်းတႃႉၽူင်းၵျေႃႇ လႄႈ သိုၵ်း SSPP ဝၢၼ်ႈႁႆးၶႃႈ။ ဢေႃႈၶႃႈ သိုၵ်းမၢၼ်ႈၵေႃႈမိူၼ်ၵၼ်ၼႆႉၼေႃႈ သိုၵ်းတပ်ႉမတေႃႇမၢၼ်ႈၵေႃႈ ပိုၼ်ၽၢဝ်ႇၵိုတ်းပၢင်တိုၵ်းဝႆႉၽၢႆႇလဵဝ်ၵူၺ်း သမ်ႉၵႆႉပဵၼ်ပၢင်တိုၵ်းၵၼ် တင်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းယူႇ ၶိူဝ်းၶိူဝ်းယႂ်ႇယႂ်ႇမိူၼ်ၵၼ်ၶႃႈ။ ဢၼ်ၼႆႉၵေႃႈ သိုၵ်းမၢၼ်ႈၵေႃႈမိူၼ်ၵၼ်ၶႃႈ လၢတ်ႈယဝ်ႉဢမ်ႇႁဵတ်းၸွမ်း။ လွင်ႈၵိုတ်းပၢင်တိုၵ်းၽၢႆႇလဵဝ် ၶွင်သိုၵ်းမၢၼ်ႈၼၼ်ႉၵေႃႈ ယုမ်ႇဢမ်ႇလႆႈမိူၼ်ၵၼ်ၶႃႈ။ သိုၵ်းမၢၼ်ႈၼႆႉၵေႃႈ လၢႆးသၢင်ႈၶဝ် ဢမ်ႇပေႃးၶႂ်ႈပိူင်ႈၵၼ် တင်းၸုမ်းဢူၺ်းလီသိုၵ်းပွတ်းႁွင်ႇၼႆႉၼေႃႈ လၢတ်ႈတၢင်းႁွင်ႇၵႂႃႇတၢင်းၸၢၼ်း လၢတ်ႈတၢင်းတူၵ်းသမ်ႉၵႂႃႇတၢင်းဢွၵ်ႇၶႃႈ။ ဢၼ်ၼႆႉၶႃႈ သင်ဝႃႈယုမ်ႇၸႂ်သိုၵ်းမၢၼ်ႈလႄႈ သိုၵ်းဢူၺ်းလီပွတ်းႁွင်ႇၼႆႉၵေႃႈ တေၸၢင်ႈတူၵ်းလွၵ်းၶဝ် ယဝ်ႉၵေႃႈ တူၵ်းသုမ်းၶဝ်ၵႂႃႇ ဢမ်ႇႁၢင်ႉၼႆႉၼေႃႈ။ ၵွပ်ႈၼၼ် ပေႃးၶႃႈတေမႃးတူၺ်း ငဝ်းလၢႆးၼႂ်းမိူင်းသၼ်လွႆ ၸိုင်ႈတႆးၶႃႈ ဝၼ်းမိူဝ်ႈၼႆႉၵေႃႈ လူဝ်ႇလႆႈမီးဢဵၼ်ႁႅင်းသိုၵ်းဝႆႉၼမ်ၼမ် တေလီတီႈသုတ်းၼႆႉၼေႃႈ။ ၵွပ်ႈၼၼ် သင်ဝႃႈ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ မီးဢဵၼ်ႁႅင်းသိုၵ်းယႂ်ႇ ၵူၼ်းၵေႃႈၼမ်ၼႆႉ ဢၼ်ၼႆႉတေလႆႈဝႃႈ ၶႅမ်ႉလႅပ်ႈလီတႄႉတႄႉၶႃႈ။ ႁဝ်းၶႃႈမီးဢဵၼ်ႁႅင်းၵူၼ်း သေဢမ်ႇၵႃး မီးပေႃႈမႄႈၵူၼ်းမိူင်း ပၼ်ႁႅင်းထႅင်ႈ ယဝ်ႉၵေႃႈမီး သင်ႇၶၸဝ်ႈၵေႃႈ ပၼ်ႁႅင်းထႅင်ႈၼႆႉၼေႃႈ။ မီးၸဝ်ႈသင်ႇၶလႄႈ ပေႃႈမႄႈၵူၼ်းမိူင်း ပၼ်ႁႅင်းတပ်ႉသိုၵ်း RCSS ၶူဝ်းလၢႆး မႃးယူႇတႃႇသေႇ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ သင်ဝႃႈ မီးလွင်ႈၽိတ်းပိူင်ႈၵႂႃႇၸိူင်ႉႁိုဝ်ၼႆၵေႃႈ ၶႃႈၸၢႆးၼုမ်ႇယွၼ်းၼွမ်းၶႃႈ။ ဢေႃႈၶႃႈ ၶႃႈၸၢႆးၼုမ်ႇမေႃၼႃႇ ၵႄႈၼႃႇ ၶႅၼ်ႇၼႃႇၼႆတႄႉၵေႃႈ ဢမ်ႇၸႂ်ႈၼႆႉၼေႃႈ။ ပဵၼ်လူၺ်ႈဝႃႇသၼႃႇၵေႃႈမီး ၵၢၼ်ႁၵ်ႉၸိူဝ်ႉၸၢတ်ႈၵေႃႈ ပႃးမိူၼ်ၵၼ်ၶႃႈ။ ၵွပ်ႈၼၼ် ၵူၼ်းႁဝ်းသင်ဝႃႈ ဢမ်ႇႁၵ်ႉၸိူဝ်ႉၸၢတ်ႈဝၢၼ်ႈမိူင်း ဢမ်ႇၶႂ်ႈမႃးတိုၵ်းသူၼ်းႁႂ်ႈပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ဢွၼ်ၵၼ်တူင်ႉတူဝ်တူင်ႉတိုၼ်ႇ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ဢွၼ်ၵၼ်မႃးႁဵၼ်းႁူႉ ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၼႆႉၼေႃႈ။ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး ပေႃးတေမီးၵူၼ်းဢၼ်ၵႄႈၶႅၼ်ႇလွင်ႈလႅၼ်ႇလွင်ႈ ၵၢၼ်ဝၢၼ်ႈၵၢၼ်မိူင်း ၼင်ႇႁိုဝ်ႁဝ်းၶႃႈ ပေႃးတေၶိုတ်းတၼ်း ဝၢၼ်ႈမိူင်းပိူၼ်ႈၵႂႃႇမိူဝ်းၼႃႈၼႆႉၼေႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ယၢမ်းလဵဝ်ၼႆႉ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ တီႈဢၼ်ႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း တီႈဢၼ်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၼၼ်ႉ တေလႆႈဝႃႈ တိုၵ်ႉမီးဢေႇယူႇ ဢမ်ႇပႆႇၼမ်ၼႆႉၼေႃႈ။ ၵွပ်ႈၼၼ် ထိုင်ၶၢဝ်းယၢမ်းယဝ်ႉ ဝၼ်းၼႆႉ ႁဝ်းၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆး လူဝ်ႇလႆႈ တူင်ႉတူဝ်တူင်ႉတိုၼ်ႇ ဢွၼ်ၵၼ်မႃးႁဵၼ်းႁူႉၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ်ၶႃႈ။ ယဝ်ႉၵေႃႈ ဢွၼ်ၵၼ်မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်းၵၼ်ၼမ်ၼမ် ဝၢၼ်ႈမိူင်းႁဝ်းၶႃႈပဵၼ်ၸိူင်ႉႁိုဝ် ဝၢၼ်ႈမိူင်းပိူၼ်ႈပဵၼ်ၸိူင်ႉႁိုဝ်ၼႆ ႁဝ်းၶႃႈ ပေႃးတေၶိုတ်းတၼ်းပိူၼ်ႈၵႂႃႇမိူဝ်းၼႃႈၶႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးယွတ်ႈၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃးႁူပ်ႉၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။